မိူဝ်ႈဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ 2011 ယၢမ်းၵၢင်ၼႂ် 8 မူင်းၶိုင်ႈ ၾႆးမႆႈၶႅမ်ႉၵူၼ်းႁဵတ်းၵၢၼ် တီႈမႄႈႁႄႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၵွပ်ႈၾႆးၾႃႉသျွတ်ႉသေ ႁဵတ်းႁႂ်ႈၾႆးမႆႈတီႈယူႇပီႈၼွင်ႉႁႅင်းၵၢၼ်ယၢၼ်မိူင်းၵႂႃႇ 14 လင်ၶႃးႁိူၼ်း။ ၽွင်းၾႆးမႆႈၼၼ်ႉ ပဵၼ်ၽွင်းပီႈၼွင်ႉႁႅင်းၵၢၼ်ၶဝ် ဢွၵ်ႇႁဵတ်းၵၢၼ်လႄႈ ဢမ်ႇတၼ်းလႆႈသင်။ ၽႃႈႁူမ်ႇ ၽႃႈၵွပ်ႇ ၶူဝ်းလဵင်း မေႃႈၶဝ်ႈမေႃႈၽၵ်း ၶဝ်ႈသၢၼ် ၸဵမ်ၸိူဝ်းၼႆႉ ပႃးၸွမ်းၾႆးၵႂႃႇ ၵမ်ႈၽွင်ႈပႃးငိုၼ်းလႄႈ ဢွမ်ငိုၼ်း ဢွမ်သိၼ် ၸိူဝ်းၼႆႉၸွမ်း။ ပီႈၼွင်ႉႁႅင်းၵၢၼ် ၸိူဝ်းထုၵ်ႇၾႆးမႆႈႁိူၼ်း တီႈယူႇတၼ်းသဝ်းၼၼ်ႉ တူၵ်းတၢင်းယၢပ်ႇၽိုတ်ႇ လူဝ်ႇတၢင်းၸွႆႈထႅမ် တႃႇ 37 ၵေႃႉ။ ႁွင်ႈတီႈဢၼ်မီးလုၵ်ႈဢွၼ်ႇမၼ်းသွင်ၵေႃႉဝႆႉၼႃႇ။ ၼၼ်ႉလႄႈ ပိူၼ်ႈႁဵတ်းၵၢၼ်ဝႃႈ ၸိူင်ႉၼၼ်လႄႈ ပႆႁၢင်ႈၼႆႉ တေႃႇၶႃႈ တူဝ်ၶႃႈယူႇတႄႉၵေႃႈ ၶႃႈမႃးၸွႆႈ ၸွႆႈတၢမ်ႇၵၼ်ၼႆႁႃႉ မၼ်းၽႆးမၼ်းဝႆးၼႃႇၼႃႇ။ ၼင်ႇယၢမ်ႈမီးထုင်းၵႂၢမ်းတႆးလၢတ်ႈဝႆႉဝႃႈ ထုၵ်ႇၸူၼ်မႃးၸူၼ်ဢဝ်ၶူဝ်းၶွင်ၼႆႉ ယင်းၵိုတ်းဝႆႉၶွင်ၵိၼ်ၶူဝ်းတိုဝ်းသေတႃႉ ထုၵ်ႇၾႆးမႆႈၼႆႉ ဢမ်ႇဝႆႉၵိုတ်းသင်ၼႆၼၼ်ႉ လွင်ႈပီႈၼွင်ႉႁႅင်းၵၢၼ်ၶဝ်ထူပ်းၺႃးယူႇမိူဝ်ႈလဵဝ်ၼႆႉ ဢမ်ႇၽိတ်းသေဢိတ်း။ မၢင်ၵေႃႉယွၼ်ႉၵႂႃႇႁဵတ်းၵၢၼ်လႄႈ ၽိူဝ်ႇပွၵ်ႈထိုင်ႁိူၼ်းၶိုၼ်း ၾႆးသမ်ႉပေႃးမႆႈပႅတ်ႈသဵင်ႈ ဢမ်ႇၵိုတ်းလိူဝ်သင် ၵူၺ်းၵိုတ်းဝႆႉသိူဝ်ႈၶူဝ်းဢၼ်ၼုင်ႈၵႂႃႇႁဵတ်းၵၢၼ်ၼၼ်ႉၵူၺ်း။ ယွၼ်ႉၼၼ် ပီႈၼွင်ႉႁႅင်းၵၢၼ်တင်းသဵင်ႈ ထုၵ်ႇလီဢဝ်ပဵၼ်တွၼ်ႈသွၼ်လႄႈ ပဵၼ်တီႈၾၢင်ႉတိူၼ်သတိ ထုၵ်ႇလီတူၺ်းပၼ်ၾႆးၼႂ်းႁွင်ႈ ၵူႈတီႈၸွမ်းၼႂ်းၶႅမ်ႉ သင်တေဢွၵ်ႇၵႂႃႇတၢင်းၼွၵ်ႈ ဢွၵ်ႇၵႂႃႇႁဵတ်းၵၢၼ်ၸဵမ်ၸိူဝ်းၼႆႉ ထုၵ်ႇလႆႈတူၺ်းပၼ်ပၵ်ႉၾႆး ပေဝႆႉမဝ်မၢင်ၼႂ်းၵၢၼ်ၸႂ်ႉၾႆးၾႃႉ။ သင်ပီႈၼွင်ႉၽူႈလႂ်ၸုမ်းလႂ် ၶႂ်ႈၸွႆႈထႅမ် ၸဵမ်ဢဝ်ၶဝ်ႈၼမ်ႉတၢင်းၵိၼ် ယႃႈယႃ ၶူဝ်းလဵင်း လႄႈ ၶူဝ်းႁိူၼ်းၽိူၼ်ဝၢၼ်ႇၸိူဝ်းၼႆႉၸိုင် ၵပ်းသိုပ်ႇလႆႈတီႈၸုမ်းၵပ်းသၢၼ်တႃႇၸွႆႈၽူႈထူပ်းၽေးၼႂ်းမိူင်းတႆး ၼင်ႇမၢႆၾူၼ်းပႃႈတႂ်ႈၼႆႉလႆႈယူႇ 086-921-9948၊ 089-432-9870၊ 089-636-6895။